မႃး တႄႉၵေႃႈ တင်းသဵင်ႈ မိူဝ်ႈၼႆႉ ၵႆႇႁဝ်းလႆႈ 22 ဝၼ်းၶႃႈၼႃႈ၊ မိူဝ်ႈလဵဝ် မီးလူဝ်းပၢႆၶႃႈ။ လမ်းမၼ်းၼႃႇ ၶဝ်ၵိၼ်ဢႃႁၢၼ်။ ၸဝ်ႈၽွင်ႈၸႃႉ ပူၼ်ႉမႃး ၵႂႃႇၶိုၼ်းၼွၼ်းၶိုၼ်းၼေႃႈ။ ပၢၼ်ၼႆႉ ၶဝ်ႈၵတ်းတေလႆႈ မၼ်းတေလဵင်ႉယၢပ်ႇဢိတ်းၵၼ်ၼႃႇ။ ၵႆၼၼ်ႉယႂ်ႇၼႃႇ တႄႉၵေႃႈ။ ပၢၼ်ၼႆႉ တူဝ်လဵၵ်ႉၵေႃႈ ၼမ်ၼႃႇၼေႃႈ။ ၵမ်းၼႆႉၶႃႈ တေၼႄ တႄႉၵေႃႈ ဢၼ်တူဝ်လဵၵ်ႉ။ ပၢၼ်ၼႆႉ ပၢၼ်တူဝ်လဵၵ်ႉၼမ်ၼႃႇ။ ပၢၼ်ၼႆႉ တူဝ်လဵၵ်ႉၼမ်ၼႃႇၼႃႇ ဝႃႈၼၼ်လႄႈ။ ဢိူဝ်ႈ ၵႆႇမိူင်းမူၼ်းၼေႃႈ လႄႈၸႃႉၼႃႇ။ တေယူႇလူင်းငၢၼ်းၵၼ် ၶၼ်ႁဵတ်းဢူဝ်းၼႆႉၼႃႇ။ ၵေႃႈလဵင်ႉၵႆႇ မၼ်းလႆႈၽွၼ်းလီၸိူင်ႉၼႆၼႃႇ၊ ၵေႃႈလႆႈလႆႈယူႇလၢႆၼမ်။ လႄႈၵေႃႈ တေဢမ်ႇပေႃးမီးၵူၼ်းမႃးသင်ႇၶႃႈၼႃႇ၊ ႁဵတ်းၼၼ်ႁဵတ်းၼႆၼႃႇ၊ ထိုင်ၶိင်ႇႁဵတ်းလႆႈၵေႃႈႁဵတ်းလႆႈ။ ၼၼ်ႉၵေႃႈၶႃႈလႄႈ ၵၢင်ဝၼ်းၼွၼ်း ၼွၼ်းဝၼ်း။ ၵႆႇၼႆႉ ပိူၼ်ႈတေလပ်းၾႆးမၼ်း 1 ဝၼ်းၼႆႉ 2 ၸူဝ်ႈမူင်း ဢၼ်ၼႃႇ 1 ဝၼ်း 11 မူင်း တေႃႇထိုင် 1 မူင်း ၾႆးတေလပ်း လႄႈၵေႃႈ 1 ထုမ်ႈ ထိုင် 3 ထုမ်ႈ လႄႈၵေႃႈ ၵၢင်ၶိုၼ်းၼႆႉၵေႃႈလပ်း ၵေႃႈၾႆးလပ်းၵေႃႈ ဢမ်ႇၸႂ်ႈႁဵတ်းသင်ၶႃႈၼႃႇ။ ၵၢင်ၶိုၼ်းၼႆႉ ဢမ်ႇလႆႈယၢင်ႇၼႃႇ ၵၢင်ၶိုၼ်း။ ၵၢင်ၶိုၼ်းၼႆႉ ယူႇလၢႆ ၵေႃႈ ၵၢင်ၼႂ် လုၵ်ႈၸဝ်ႈဢၼ်ၼႆႉၼႃႇ လုၵ်ႈၸဝ်ႈလူဝ်ႇပိုတ်ႇဢႃႁၢၼ် ပေႃးပိုတ်ႇလၢၼ်ႉၼႆႉ ဢႃႁၢၼ်မူတ်း မူတ်းၶဝ်ၼႃႇ။ ၼႆၶႃႈ တီႈၼႆႈ ဢၼ်ၶၢဝ်ႇမႃးၼႃႇ တူဝ်လဵၵ်ႉ။ ဢမ်ႇယွမ်း 10 တူဝ်ၶႃႈၼႃႈ။ ပေႃးတူဝ်လဵၵ်ႉၼႆႉ မၼ်းတေဢမ်ႇၵိၼ်ၶဝ်ႈၵိၼ်ၼမ်ႉၶႃႈၼႃႈ၊ မၼ်းတေဢမ်ႇထိုင်ပိူၼ်ႈ။ တေႃႈလႄႈ ဢဝ်ဢွၵ်ႇမႃး ၼႆႉပဵၼ်တီႈယူႇၶႃႈၼႃႈ ၶွၵ်ႈမၼ်း။ ပတ်းပူၼ်ႉၶႃႈ ထၢႆႇၼႆႉတႄႉၵေႃႈ ၼမ်ၼႃႈ။ ပတ်းၼႆႉ မၼ်းတိုၵ်ႉလဵၵ်ႉၶႃႈလႃႈ မၼ်းပေႃးႁၼ်ၼမ်ၶႃႈ။ ၵႆႇၼႆႉ မီးၸေးၼႃႇၶႃႈၼႃႈ။ မၢင်တူဝ်ၼႆႉ မၢင်တူဝ်ၼႆႉ ၶၢင်ၶႃႈၼႃႈ တၢင်းၵႂႃႇလႃႈ ၼႆႉ။ မၢင်တူဝ်ၵေႃႈ ၶူင်းတီႈလိမ်ႇ ၼႆႉ ဢၼ်တီႈၵိၼ်ၼမ်ႉမၼ်း ၶူင်းလိမ်ႇမႃးၼႃႈ။ ၼႆႉ ၸႂ်ႈမၼ်းၼႆႉ ဢၼ်တီႈၵိၼ်ၼမ်ႉမၼ်း ၶူင်းၵူတ်ႉၶႃႈၼႃႈ။ မၼ်းပဵၼ်ယၢင်ႇၼႆ ၵူတ်ႉတႄႉ ၽွင်ႈဢဝ်ဢႃႈ။ ၽၢႆႇဢၼ်တၢင်းၼွၵ်ႈ တေမီးၽၼ်း ဢၼ်လႅင်းလႅင်းၼႃႇ မၼ်းတေပဵၼ်ထႅင်ႈလဝ်ႈၵၼ်ၼႃႇ။ ဢဝ်ၸိူင်ႉၼၼ်ၵေႃႈၼႃႇ။